မႂ်ႇသုင်ၶႃႈ မိူဝ်ႈၼႆႉႁဝ်းၵေႃႈမႃးလႄႇပွႆးသင်လွင်း ဝဵင်းၵေးသီးၶႃႈၼေႃႈ။ ဢူဝ်ႈ လူတ်ႉလူတ်ႉၼမ်ပႅတ်ႈၸႂ်ၶႃႈ။ ၵေႃႈမႃးဝႄႉႁဵတ်းႁၢင်ႈႁဵတ်းၽၢင် ဢမ်ႇသႂ်ႇၶူဝ်းတႆးႁိုင်ၼႃႇၼႆ သႂ်ႇသိၼ်ႈၼႆ ပႆႇယၢပ်ႇပႅတ်ႈၸႂ်ဢႃႈ။ မိူဝ်ႈလဵဝ်ၵေႃႈ ပႆမႃးထိုင်ၼႂ်းပွႆးယဝ်ႉၶႃႈ။ ဢူဝ်ႈ လူဝ်ႇၵူၼ်းၼမ်ပႅတ်ႈၸႂ်ၶႃႈဝႃႈ မိူဝ်ႈလဵဝ်ပိူၼ်ႈယၢမ်းၽွင်းမိူဝ်ႈပိူၼ်ႈတိုၵ်ႉမႃးၼႆၶႃႈၼႃႇ။ ဢၼ်ၼၼ်ႉၵေႃႈ တေပဵၼ်ၼႂ်းၵၢတ်ႇ တေပဵၼ်ၶဝ်ႈတေႃႇၶဝ်ႈတႅၼ်ၼႆၶႃႈၼႃႇ။ ၼိုင်ႈၸွၵ်းၼိုင်ႈႁဵင် ၼိုင်ႈႁဵင်ၼႆၶႃႈဝႃႈ။ ဢၼ်ၼၼ်ႉၵေႃႈ တေၶၢႆတဝ်ႈ လႄႈၵေႃႈ လုၵ်ႈၸိၼ်ႉ တေမီးလုၵ်ႈၸိၼ်ႉၼေႃႈ ဢၵိၼ်ႇ။ ဢၼ်ၼၼ်ႉၵေႃႈ တေပဵၼ်တီႈပိူၼ်ႈၽၢတ်ႇမၢၵ်ႇ မိူၼ်ပႅပ်ႇ ပီႇယႃႇသပၢႆႉ မိူၼ်ပႅပ်ႇတုၵ်ႉၵတႃႇ ၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ တေမီးမၢၵ်ႇပိလူမ်းၼႆၶႃႈ။ ၵေႃႈမိူၼ်ပႅပ်ႇႁဝ်း မိုဝ်းႁဝ်းၸူၵ်းၶဝ်ႈၵႂႃႇ ပေႃးဝႃႈမၼ်းတႅၵ်ႇၼိုင်ႈလုၵ်ႈၵေႃႈ လႆႈ 1000 ၼႆၶႃႈၼႆႉ။ ပေႃးႁဵတ်းႁႂ်ႈတႅၵ်ႇၼႃႇ ဢဝ်မိုဝ်းဝိပ်ႇဢဝ်ၼႃႇ။ ယဝ်ႉၵေႃႈ ဢၼ်ၼႆႉ ႁၼ်ၼွင်ႉၶလိၼ်ႇၼႆႉ လႆႈမႃးဝႄႉၵေႃႈဢိတ်းၼိုင်ႈ။ ပေႃးမိူၼ်ပႅပ်ႇႁဝ်းဢဝ်တူင်ႇၼၼ်ႉ ပိုတ်ႇၶဝ်ႈၵႂႃႇ ပေႃးဝႃႈမၼ်းသုပ်းသႂ်ႇငိုၼ်းၼႆၵေႃႈ ႁဝ်းၵေႃႈလႆႈၼႃႇ။ ၵေႃႈတေမီးမၢင် 5000 မၢင် 1000။ ၵႃႈပီႈၼွင်ႉမႃးပွႆးၶႃႈ မၢင်ၵေႃႉၼႃႈလမ်ၼႃႈလႅင် မူတ်းဝႃႈ ၽူၼ်မုၵ်ႉၼမ်ၼႃႇ ပိူၼ်ႈတိုၵ်ႉလႆမႃးလႆမႃးတီႈၼေႃႈ။ ဢၼ်ၼႆႉၵေႃႈ သဵၼ်ႈတၢင်းၼႆႉ ပဵၼ်သဵၼ်ႈတၢင်းလူင် မိူဝ်းမိူင်းၵဝ်ႇၼွင်သွမ်းၶႃႈၼႃႇ။ ပိူၼ်ႈၵေႃႈတေႁဵတ်းၵၢၼ်သဵၼ်ႈတၢင်းၸွမ်းၽင်ႇတၢင်းၼႆႉၶႃႈၼႃႇ။ မိူဝ်ႈလဵဝ်ၵေႃႈ ၵူၼ်းၼမ်ၼႃႇၶႃႈ။ ၵမ်းၵေႃႈ ၵႂႃႇတူၺ်း တေၵႂႃႇတူၺ်းပိူၼ်ႈလဵပ်ႈသင်လွင်းၼႆၶႃႈၼေႃႈ။ တႄႇဝႃႈ မိူဝ်ႈလဵဝ်တႄႉ ပိူၼ်ႈဢမ်ႇပႆႇလဵပ်ႈၼႆ လႆႈမႃးဝႄႉ မႃးလႄႇၵၢတ်ႇၵွၼ်ႇ မႃးႁႃသိုဝ်ႉၵိၼ် မႃးၵိၼ်ၵွၼ်ႇၶႃႈၼႃႇ။